မႂ်ႇသုင်ၶႃႈ ယိၼ်းလီႁပ်ႉတွၼ်ႈ ၽူႈထွမ်ႇငိၼ်းလႄႈ ၽူႈပၼ်ဢဵၼ်ပၼ်ႁႅင်း ၼႂ်းၶျွင်ႈယူႇထုပ်ႉႁဝ်းၶဝ်ၶႃႈ တင်းမူတ်းတင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉၵေႃႈ ႁူပ်ႉထူပ်းၵၼ် ၼႂ်းဝၼ်းထီႉ 2 လိူၼ် 9 2025 ယၢမ်းႁူဝ်ၶမ်ႈ ၼႂ်းဝၼ်းဢင်းၵၢၼ်းၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ တေမီးၶၢဝ်ႇ ၶႄႇယိုတ်းသိမ်းပႅတ်ႈ ၶူဝ်းၶွင်လႄႈ ငိုၼ်းတပ်ႉသိုၵ်းဝႃႉ ဢၼ်မီးၼႂ်းမိူင်းၶႄႇ ဢၼ်မီးၵႃႈၶၼ် ၵိုင်ႇငိုၼ်းၶႄႇ ႁိမ်း 1 ပီႇလီႇယၼ်ႇ။ 3-4 ဝၼ်းပူၼ်ႉမႃးၼႆႉ မီးၶၢဝ်ႇလိုဝ်းဢွၵ်ႇမႃးဝႃႈ ယွၼ်ႉတပ်ႉသိုၵ်းဝႃႉ ၵဵဝ်ႇၶွင်ႈယႃႈမဝ်းၵမ်လႄႈ ၵၢၼ်ၵႃႉၶၢႆၶူဝ်းၶွင်ၽိတ်းမၢႆမီႈ ၼႂ်းမိူင်းၶႄႇသေ ၶႄႇလႆႈယိုတ်းသိမ်းပႅတ်ႈ ၶူဝ်းၶွင်လႄႈ ငိုၼ်းတပ်ႉသိုၵ်းဝႃႉ UWSA ဢၼ်မီးဝႆႉတီႈၼႂ်းမိူင်းၶႄႇ ဢၼ်မီးၵႃႈၶၼ် ၵိုင်ႇငိုၼ်းၶႄႇ ႁိမ်း 1 ပီႇလီႇယၼ်ႇ ဝႃႈၼႆ။ ဢၼ်ၶႄႇယိုတ်းသိမ်းပႅတ်ႈၼၼ်ႉ ၸၢင်ႈၼမ်လိူဝ်ၼႆႉယူႇ ၵူၺ်းၵႃႈ ပေႃးဢဝ်ငိုၼ်းဝႃႈတႄႉ တေဢမ်ႇယွမ်းမွၵ်ႈ 1 ပီႇလီႇယၼ်ႇၼႆ ၼႆႉပဵၼ်လွင်ႈလၢတ်ႈၵၢၼ်ငိုၼ်းၵူၺ်းသေ ၸုမ်းဝႃႉ တီႈဝဵင်းၶုၼ်းမိင်းၼႆႉ မီးၵၢၼ်ၵႃႉၶၢႆတီႈလိၼ် ႁိူၼ်း ႁူင်းႁႅမ်း လၢၼ်ႉၶဝ်ႈၽၵ်း ၵၢၼ်လႅၵ်ႈငိုၼ်း ၵၢၼ်တေႃႉသူင်ႇလႄႈ ႁူင်းၵၢၼ် ႁူင်းငၢၼ်း ၸိူဝ်းၼႆႉတင်းၼမ်ၼႆ ၽူႈမီးပုၼ်ႈၽွၼ်း ပလိၵ်ႈငဝ်ႈၸိုင်ႈမိူင်းၶႄႇ ဝဵင်းၶုၼ်းမိင်း ၵေႃႉၼိုင်ႈလၢတ်ႈၼႄ တီႈၸုမ်းၶၢဝ်ႇ Freedom News Group ၼင်ႇၼႆ။ မိူဝ်ႈၼႂ်းလိူၼ်ၸူႇလၢႆႇၼၼ်ႉ ၸဝ်ႈၼႃႈတီႈတပ်ႉသိုၵ်းၶိုၵ်ႉတွၼ်း ဢၼ်ယူႇတႂ်ႈႁွင်ႈၵၢၼ်လူင် ၽၢႆႇႁူမ်ႇလူမ်ႈၸိုင်ႈမိူင်း MSS ဢၼ်ပဵၼ်ၸုမ်းၸွပ်ႇၶၢဝ်ႇၶိုၵ်ႉတွၼ်းမိူင်းၶႄႇၼၼ်ႉ တႄႇယိုတ်းသိမ်းပႅတ်ႈ ၶူဝ်းၶွင်တပ်ႉသိုၵ်းဝႃႉလႄႈ ၽူႈဢွၼ်ႁူဝ်တပ်ႉသိုၵ်းဝႃႉ ႁူမ်ႈတင်းလႆႈပိၵ်ႉဢိုတ်းပႅတ်ႈ ယေးငိုၼ်းၶွင်တပ်ႉသိုၵ်းဝႃႉ တီႈဝဵင်းၶုၼ်းမိင်း မိူင်းၶႄႇလႄႈ တီႈဝဵင်းသူၺ်ႇလီႇ ဢၼ်မီးတီႈလႅၼ် လႄႈ ဢၼ်ထၢင်ႇၸႅင်ႈတႄႉ ပဵၼ်တီႈလူင်ၸဵင်းႁၢႆးၼၼ်ႉၼႆယဝ်ႉ။ ၶူဝ်းၶွင်လႄႈငိုၼ်း ၸုမ်းသိုၵ်းဝႃႉ ဢၼ်ၽၢၵ်ႇဝႆႉတီႈယေးငိုၼ်း ၼႂ်းမိူင်းၶႄႇတင်းမူတ်းၼၼ်ႉ တေမီးၵႃႈၶၼ် ၵိုင်ႇငိုၼ်း ဢမ်ႇယွမ်း 1 ပီႇလီႇယၼ်ႇတေႃႇလႃႇသေ လွင်ႈၶႄႇယိုတ်းသိမ်းဢဝ် ၶူဝ်းၶွင်လႄႈငိုၼ်း ဢၼ်ၵဵဝ်ႇၶွင်ႈၸွမ်း ၸုမ်းသိုၵ်းဝႃႉ UWSA ၶဝ်ၼၼ်ႉ ႁဵတ်းႁႂ်ႈမီးထိုင် ၵိုင်ႇငိုၼ်းတေႃႇလႃႇ ပၢၵ်ႇလၢၼ်ႉပၢႆ ၼႆယဝ်ႉ။ ၸွမ်းၼင်ႇလႅင်ႇၶၢဝ်ႇ ဢၼ်ယုမ်ႇယမ်လႆႈ လၢတ်ႈတီႈၸုမ်းၶၢဝ်ႇ Freedom News Group ဝႃႈ လူင်ပွင်ၸိုင်ႈၶႄႇၶဝ် သိုပ်ႇႁုပ်ႈသိမ်းဢဝ် ၶူဝ်းၶွင်တပ်ႉသိုၵ်းဝႃႉၶဝ်ၼၼ်ႉ ဢမ်ႇၵိုတ်းဢမ်ႇလိုဝ်ႈ။ မိူဝ်ႈဝႃးၼႆႉၵေႃႈ ၸဝ်ႈၼႃႈတီႈတပ်ႉသိုၵ်းၶိုၵ်ႉတွၼ်းၶႄႇၶဝ် ၵႂႃႇယိုတ်းသိမ်းဢဝ်ထႅင်ႈ ႁူင်းလိုဝ်ႈသဝ်း ဢၼ်ပဵၼ်ၶွင်တပ်ႉသိုၵ်းဝႃႉ တီႈဝဵင်းယၢင်ႇလူင် ၸဵင်းမိူင်းၶႄႇ ဢၼ်မီးၽၢႆႇၼိူဝ်မႄႈၼမ်ႉသၢၼ်း ဢိၵ်ႇပႃးတင်း ၵႃးတၢင်ႇၼမ်ႉမၼ်းလႄႈ ၵႃးတၢင်ႇၵုၼ်ႇ ဢၼ်တိုၵ်ႉၸၢင်ႇႁႃသိုဝ်ႉမႃးမႂ်ႇၼႆထႅင်ႈၼႆယဝ်ႉ။ ၼွၵ်ႈလိူဝ်သေၼၼ်ႉ လူင်ပွင်ၸိုင်ႈၶႄႇၶဝ် ယိုတ်းသိမ်းဢဝ်ပႃး ၶူဝ်းၶွင်ၽူႈဢွၼ်ႁူဝ်တပ်ႉသိုၵ်းဝႃႉ ပဝ်ႉယူႇသဵင်ႇ လႄႈ ဢူးဝူၺ်ႇသဵဝ်ႉၵၢင်း ၽူႈယႂ်ႇၵူၼ်းလူင် ၼႂ်းတပ်ႉသိုၵ်းဝႃႉ ပွတ်းၸၢၼ်း တီႈဝဵင်းၸဵင်းႁၢႆး ဢၼ်မီးဝႆႉတီႈၽၢႆႇဢွၵ်ႇ ၾင်ႇပၢင်ႇလၢႆႇ မိူင်းၶႄႇ မိူဝ်ႈႁူဝ်လိူၼ်ဢေႃးၵတ်ႉၼၼ်ႉၼႆယဝ်ႉ။ ႁိူၼ်းဢူးပဝ်ႉယူႇသဵင်ႇ တီႈပွတ်းႁွင်ႇဝဵင်းၸဵင်းႁၢႆးၼၼ်ႉ ၵႃႈၶၼ်မၼ်း လႅပ်ႈတေမီးမွၵ်ႈ 2 လၢၼ်ႉတေႃႇလႃႇဢမေႇရိၵၢၼ်ႇသေ ႁိူၼ်းဢူးၸွႆႉၺီႇလႅင်ႇ ဢၼ်မီးတီႈဝဵင်းၶုၼ်းမိင်းၼၼ်ႉသမ်ႉ ၵႃႈၶၼ်မၼ်း လႅပ်ႈတေမီးယူႇမွၵ်ႈ 3 လၢၼ်ႉတေႃႇလႃႇဢမေႇရိၵၢၼ်ႇပၢႆၼႆယဝ်ႉ။ ၸွမ်းၼင်ႇၸုမ်းၶၢဝ်ႇ Freedom News ၶဝ် ၼပ်ႉသွၼ်ႇဝႆႉၼၼ်ႉတႄႉ ၸုမ်းတပ်ႉသိုၵ်းဝႃႉ UWSA ၶဝ်ၼႆႉ 1 ပီလႂ် မီးငိုၼ်းၶဝ်ႈ ဢၢၼ်ႇႁူဝ်လၢၼ်ႉတေႃႇလႃႇ ဝႃႈၼင်ႇၼႆၶႃႈဢေႃႈ။ တီႈၵၢၼ်ၶုတ်းၶူဝ်းႁႄႈတႂ်ႈလိၼ် မိူၼ်ၼင်ႇ ၵၢၼ်ၶုတ်းထၢၼ်ႇႁိၼ် ၶုတ်းၽွႆႈ ၶုတ်းၶမ်း ၶူဝ်းၶွင်လႄႈ တင်း ၶူဝ်းႁႄႈတၢင်ႇၸိူဝ်း ၵၢၼ်ၸႃႇၽႅၼ်ႉ ၵၢၼ်လူင်းတိုၼ်းၼွၵ်ႈမိူင်း မိူင်းၶႄႇ မိူင်းထႆး ၸိူဝ်းၼႆႉထႅင်ႈၼမ်။ ၼမ်ႉတွၼ်းဢၼ်လႆႈမႃးတီႈၵၢၼ်ၽုၵ်ႇသွမ်ႈ ၼႂ်းမိူင်းမၢၼ်ႈၼၼ်ႉသမ်ႉ ပဵၼ်ၵေႃႇၾီႇ ဢိၵ်ႇပႃးယႃႈမဝ်းၵမ်လႄႈ ၵၢၼ်ဢမ်ႇၸွမ်းမၢႆမီႈ မိူၼ်ၼင်ႇ ၵၢၼ်ၵႃႉၶၢႆၶိူင်ႈၵွင်ႈၵၢင်ႇၸိူဝ်းၼႆႉ။ ၶူဝ်းၶွင်ၼႂ်းမိူင်းၼွၵ်ႈမိူင်း ဢၼ်တပ်ႉသိုၵ်းဝႃႉ UWSA မီးဝႆႉၼၼ်ႉတႄႉ တေမီးဢမ်ႇယွမ်းမွၵ်ႈ 80 ပီႇလီႇယၼ်ႇတေႃႇလႃႇဢမေႇရိၵၢၼ်ႇပၢႆပၢႆ ဝႃႈၼႆၶႃႈဢေႃႈ။ မိူဝ်ႈဢမ်ႇပႆႇတႄႇၽႅၼ်ၵၢၼ်ယၢၼ်ႇသိုၵ်း 1027 ၼၼ်ႉ ၸုမ်းသိုၵ်းဝေႇလီႇပွတ်းႁွင်ႇ ဢၼ်မီးသိုၵ်းတဢၢင်း သိုၵ်းၵူဝ်းၵၢင်ႉ လႄႈ ရၶႅင်ႇ ဢၼ်ႁွင်ႉဝႃႈ ၸုမ်းဝေႇလီႇပွတ်းႁွင်ႇ သၢမ်ၸုမ်းၼၼ်ႉ တႄႇပဵၼ်မႃး မိူဝ်ႈလိူၼ်ၸူႇလၢႆႇ ပီ 2023 တေႃႇထိုင်ပီ 2024 ၼၼ်ႉ တပ်ႉသိုၵ်းဝႃႉ UWSA လႆႈဢဝ်တိူဝ်ႉတၢင်းၼႆႉသေ လႆႈတေႃႉၶိူင်ႈၵွင်ႈၵၢင်ႇ ၶၢႆပၼ်ဝေႇလီႇပွတ်းႁွင်ႇ သၢမ်ၸုမ်း လႄႈ ၸုမ်းလုၵ်ႉၽိုၼ်ႉ လၢႆမူႇလၢႆၸုမ်း ပႃးတင်းၸုမ်း PDF ၸိူဝ်းၼႆႉ ဢမ်ႇယွမ်းၵိုင်ႇငိုၼ်းမွၵ်ႈ 2 လၢၼ်ႉတေႃႇလႃႇဢမေႇရိၵၢၼ်ႇပၢႆပၢႆ ဝႃႈၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်း ၽူႈထွမ်ႇငိၼ်း လႄႈ ၽူႈပၼ်ဢဵၼ်ပၼ်ႁႅင်း ၼႂ်းၶျွင်ႈယူႇထုပ်ႉၶဝ် တင်းမူတ်းတင်းသဵင်ႈ ႁႂ်ႈယူႇလီမီးငိုၼ်း ဢသၢၵ်ႈယၢဝ်းယိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။